ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ သွၼ်ပၼ်ဝၼ်းလိတ်ႉမၼ်းဢွတ်ႇၶႃႈ။ မိူဝ်ႈလဵဝ်သွၼ်ထိုင်ၵၢၼ်မႆႉဢူပ်ႇၼႆၶႃႈၼေႃႈ ထိုင်ၵၢၼ်သွၼ်မႆႉဢူပ်ႇဢဝ်ၼႆၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈမၢႆ 11 ၶႃႈၼေႃႈ။ ၽ တိတ်းသွင် ပ ၽႂ်း ၽူပ်၊ ၽ တိတ်းသွင် ပ ၽႂ်း ယၵ်း ၽူပ်ႇ၊ ၽ တိတ်းသွင် ပ ၽႂ်း ယၵ်းၸမ်ႈ ၽူပ်ႈ၊ ၽ တိတ်းသွင် ပ ၽႂ်း ၸမ်ႈၼႃႈ ၽူပ်း၊ ၽ တိတ်းသွင် ပ ၽႂ်း ၸမ်ႈတႂ်ႈ ၽူပ်ႉ၊ ၽ တိတ်းသွင် ပ ၽႂ်း ယၵ်းၶိုၼ်ႈ ၽူပ်ႊ။ ၽူပ် ၽူပ်ႇ ၽူပ်ႈ ၽူပ်း ၽူပ်ႉ ၽူပ်ႊ။ မၢႆ 12 ၶႃႈၼေႃႈ။ ၾ တိတ်းသွင် ပ ၽႂ်း ၽူပ်၊ ၾ တိတ်းသွင် ပ ၽႂ်း ယၵ်း ၽူပ်ႇ၊ ၾ တိတ်းသွင် ပ ၽႂ်း ယၵ်းၸမ်ႈ ၽူပ်ႈ၊ ၾ တိတ်းသွင် ပ ၽႂ်း ၸမ်ႈၼႃႈ ၽူပ်း၊ ၾ တိတ်းသွင် ပ ၽႂ်း ၸမ်ႈတႂ်ႈ ၽူပ်ႉ၊ ၾ တိတ်းသွင် ပ ၽႂ်း ယၵ်းၶိုၼ်ႈ ၽူပ်ႊ။ ၽူပ် ၽူပ်ႇ ၽူပ်ႈ ၽူပ်း ၽူပ်ႉ ၽူပ်ႊ။ ဢေႃႈၶႃႈ သွင်တူဝ်ၼႆႉ မိူၼ်ဢွၵ်ႇသဵင်ၶၢႆႉၶၢႆႉၵၼ်ၶႃႈၼေႃႈ။ ဢေႃႈၶႃႈ မၢႆ 13 ၶႃႈ။ မ တိတ်းသွင် ပ ၽႂ်း မူပ်၊ မ တိတ်းသွင် ပ ၽႂ်း ယၵ်း မူပ်ႇ၊ မ တိတ်းသွင် ပ ၽႂ်း ယၵ်းၸမ်ႈ မူပ်ႈ၊ မ တိတ်းသွင် ပ ၽႂ်း ၸမ်ႈၼႃႈ မူပ်း၊ မ တိတ်းသွင် ပ ၽႂ်း ၸမ်ႈတႂ်ႈ မူပ်ႉ၊ မ တိတ်းသွင် ပ ၽႂ်း ယၵ်းၶိုၼ်ႈ မူပ်ႊ။ မူပ် မူပ်ႇ မူပ်ႈ မူပ်း မူပ်ႉ မူပ်ႊ။ မၢႆ 14 ၶႃႈၼေႃႈ။ ယ တိတ်းသွင် ပ ၽႂ်း ယူပ်၊ ယ တိတ်းသွင် ပ ၽႂ်း ယၵ်း ယူပ်ႇ၊ ယ တိတ်းသွင် ပ ၽႂ်း ယၵ်းၸမ်ႈ ယူပ်ႈ၊ ယ တိတ်းသွင် ပ ၽႂ်း ၸမ်ႈၼႃႈ ယူပ်း၊ ယ တိတ်းသွင် ပ ၽႂ်း ၸမ်ႈတႂ်ႈ ယူပ်ႉ၊ ယ တိတ်းသွင် ပ ၽႂ်း ယၵ်းၶိုၼ်ႈ ယူပ်ႊ။ ယူပ် ယူပ်ႇ ယူပ်ႈ ယူပ်း ယူပ်ႉ ယူပ်ႊ။ မၢႆ 15 ၶႃႈၼေႃႈ။ လ တိတ်းသွင် ပ ၽႂ်း လူပ်၊ လ တိတ်းသွင် ပ ၽႂ်း ယၵ်း လူပ်ႇ၊ လ တိတ်းသွင် ပ ၽႂ်း ယၵ်းၸမ်ႈ လူပ်ႈ၊ လ တိတ်းသွင် ပ ၽႂ်း ၸမ်ႈၼႃႈ လူပ်း၊ လ တိတ်းသွင် ပ ၽႂ်း ၸမ်ႈတႂ်ႈ လူပ်ႉ၊ လ တိတ်းသွင် ပ ၽႂ်း ယၵ်းၶိုၼ်ႈ လူပ်ႊ။ လူပ် လူပ်ႇ လူပ်ႈ လူပ်း လူပ်ႉ လူပ်ႊ။ ဢေႃႈၶႃႈ လူဢဝ်ငဝ်းထႅင်ႈၵမ်းၶႃႈၼေႃႈ။ မၢႆ 11 ၶႃႈ။ ၾူပ် ၾူပ်ႇ ၾူပ်ႈ ၾူပ်း ၾူပ်ႉ ၾူပ်ႊ။ မၢႆ 12 ၶႃႈၼေႃႈ။ ၾူပ် ၾူပ်ႇ ၾူပ်ႈ ၾူပ်း ၾူပ်ႉ ၾူပ်ႊ။ မၢႆ 13 ၶႃႈ။ မူပ် မူပ်ႇ မူပ်ႈ မူပ်း မူပ်ႉ မူပ်ႊ။ မၢႆ 14 ၶႃႈၼေႃႈ။ ယူပ် ယူပ်ႇ ယူပ်ႈ ယူပ်း ယူပ်ႉ ယူပ်ႊ။ မၢႆ 15 ၶႃႈၼေႃႈ။ လူပ် လူပ်ႇ လူပ်ႈ လူပ်း လူပ်ႉ လူပ်ႊ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ တီႈၼႂ်းယူႇထုပ်ႉၵေႃႈမီးၶႃႈ။ တူင်ႇတၼ်းၶိင်ႇလႂ်ၶဝ်မႃးသွၼ်ၼႆ ၵူႈၶိင်ႇၵူႈၶၢဝ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ တႃႇႁႂ်ႈပီႈၼွင်ႉတႆးၶဝ် တေလႆႈႁူႉတေလႆႈငိၼ်း ၵေႃႈလႆႈတဵၵ်းသျႄးၶႃႈၼေႃႈ။ သူးတွင်းႁႂ်ႈတိူဝ်းထီႇၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။